သူႇတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 6 ပီ 2025 ၶႃႈၼႃႇ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်း ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်းယၢမ်း 10 မူင်းပၢႆပၢႆၶႃႈၼေႃႈ။ တူၵ်းလိုၼ်းၵႂႃႇဢိတ်းၼိုင်ႈ ယွၼ်းၼွမ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈဝႃးၼႆႉ ၶႃႈဢမ်ႇတၼ်းလႆႈလၢတ်ႈပႃးၶၼ်ၶမ်းၼေႃႈ။ ၶၼ်ၶမ်းၼႆႉ ထိုင်ၵႂႃႇ 1 ၵျၢပ်ႈၼႆႉ 78,500,000 ဢေႃႈၶႃႈၼႃႇ။ တိုၵ်ႉဢွၵ်ႇမႃးမိူဝ်ႈၵႆႈၼႆႉၵူၺ်းၶႃႈ။ ၼႂ်းၶၢဝ်းယၢမ်းပူၼ်ႉမႃး 5 မိတ်ႉ ပူၼ်ႉမႃးၼႆႉၵူၺ်းၶႃႈၼႃႇ။ ၶဝ်တိုၵ်ႉတၢင်ႇမႃး ၶႃႈၵေႃႈပႂ်ႉတူၺ်း ၵေႃႈဝႆႉမႃးလူၼ်ႉၼႄပီႈၼွင်ႉၶဝ် ၶိုၼ်ႈတႄႉၶိုၼ်ႈဝႃႈၶႃႈၼေႃႈ။ ထႅင်ႈဢိတ်းၼိုင်ႈၵေႃႈ တေထိုင် 70 ပၢႆ 9 80 ဢႃႈၶႃႈၼႃႇ။ တွၼ်ႈတႃႇၵူၼ်းၸိူဝ်းမီးယိပ်းၶမ်းဝႆႉတႄႉၵေႃႈ ပဵၼ်ဢၼ်ယိၼ်းၸူမ်းၸွမ်းတႄႉတႄႉဝႃႈၶႃႈၼႃႇ။ ၶၼ်ၶမ်းၶႅမ်ႉၼႃႇၶႃႈ။ ၶၼ်ငိုၼ်းဢမေႇရိၵၢၼ်ႇ 1 တေႃႇလႃႇ 4,405 ၶၼ်၊ ငိုၼ်းၶႄႇ 1 ယွၼ်ႇ လႆႈယူႇ 600 ပၢႆၶၼ်၊ ငိုၼ်းထႆး 1 ဝၢတ်ႇ လႆႈယူႇ 133 ပျႃးၼႆၶႃႈၼႃႇ။ ငိုၼ်းၵေႃႈၶိုၼ်ႈမႃးၸွမ်းဢိတ်းဢိတ်းၶႃႈၼေႃႈ။ ပေႃးၼၼ် ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈဝႃးၼႆႉၶႃႈၼႃႇ။ ယွၼ်ႉပိူဝ်ႈၼႆၼႆႉ ၶႃႈႁႃတူၺ်း ဢမ်ႇပႆႇလႆႈႁၼ်သင်။ ၶၢဝ်ႇမႄႈၶွင်ၶႃႈၼႃႇ တႅမ်ႈၶိုၼ်ႈမႃးဝႃႈ ဝဵင်းတႃႈၶီႈလဵၵ်း ထူပ်းႁၼ်ၵူၼ်းမီးၸိူဝ်ႉမႅင်းၶူဝ်ႇဝိတ်ႉ တႃႇ 13 ၵေႃႉၼႆၶႃႈၼႃႇ။ ဝဵင်းတႃႈၶီႈလဵၵ်းၼႆႉၵေႃႈ ပဵၼ်ဝဵင်းဢၼ်လႅၼ်လိၼ်တိတ်းၸပ်းၵၼ်တင်းမိူင်းထႆးၶႃႈၼႃႇ။ မီးၵူၼ်းၶဝ်ႈဢွၵ်ႇၵမ်ႈၼမ် ၵူၺ်းၵႃႈ ဝၢႆးလင်မႃးၼႆႉတႄႉၵေႃႈ ၵူၼ်းၼွၵ်ႈမိူင်း ဢမ်ႇႁၼ်ၶဝ်ႈမႃးၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၵူၼ်းမိူင်းၶဝ်ႈဢွၵ်ႇၼမ်လႄႈ ၸၢင်ႈတိတ်းၸပ်းမႃးၵေႃႈပဵၼ်လႆႈၶႃႈၼေႃႈ။ ဢၼ်ၼႆႉယူႇတီႈႁွင်ႈၵၢၼ်ၽၢႆႇၵုမ်းထိင်း ၸိူဝ်ႉမႅင်းတၢင်းပဵၼ် မျၢၼ်ႇမႃႇ CDC ၶဝ်ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 10 မိူဝ်ႈဝႃးၼႆႉၶႃႈၼႃႇ။ ၽၢႆႇတၢင်းလူင်ပွင်ၸိုင်ႈမိူင်းမၢၼ်ႈ ၸႅတ်ႈထတ်းတူၺ်း တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 8 ၼႆၼၼ်ႉၶႃႈၼႃႇ။ ဢၼ်တိတ်းၸပ်းၼမ်သေပိူၼ်ႈၼႆႉ ပဵၼ်ယူႇဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း မီးယူႇ 13 ၵေႃႉၼႆၶႃႈၼႃႇ။ တိူင်းတႃႈၵုင်ႈ 15 ၵေႃႉ၊ ဝဵင်းၸုၼ်းလႃႉ ဢၼ်မီးၼႂ်းတိူင်းၸႄႈၵႅင်းၼၼ်ႉ ၼိုင်ႈၵေႃႉ၊ ဝဵင်းယၢင်းၽိူၵ်ႇ မိူင်းယၢင်းၽိူၵ်ႇ ဝဵင်းၽႃးဢၢၼ်ႇ ၼိုင်ႈၵေႃႉ၊ မိူင်းမွၼ်း ၸႆႉထူဝ်ႇ ၼိုင်ႈၵေႃႉၼႆၶႃႈၼႃႇ။ ၼႂ်းၵႃႈတၢင်းမိူင်းၼႆႉ မိူင်းတႃႈၶီႈလဵၵ်း တိတ်းၸပ်းၼမ်လိူဝ်ပိူၼ်ႈၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ၶႃႈၵေႃႈယူႇတီႈၼႆႈ ယွၼ်းပၼ်ၾၢင်ႉထိုင်ပီႈၼွင်ႉလႄႈ ဢူၺ်းၵေႃႉၸမ်ၸႂ် ၵူၼ်းပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈယူႇၸႂ်ၼႂ်းဝဵင်းတႃႈၶီႈလဵၵ်း ၵေႃႉတိတ်းတၢမ်းၶၢဝ်ႇၶႃႈတင်းသဵင်ႈၸိူဝ်းၼၼ်ႉၵေႃႈ ၶႃႈယွၼ်းပၼ်ၾၢင်ႉလႄႈ ယွၼ်းသူးပၼ်ပႃး ႁႂ်ႈသူၸဝ်ႈၵူႈၵေႃႉၵူႈၵူၼ်း ၾၢင်ႉပၢႆးယူႇလီ ႁႂ်ႈယူႇလီၵိၼ်ဝၢၼ်ၵၼ် လွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တႆးထီႇဝီႇဢွၼ်ႇလၢႆး ပိၼ်ႇဝႆႉၶႃႈၼႃႇ။ ယွၼ်ႉပၢင်တိုၵ်းလႄႈ ၵူၼ်းဝၢၼ်ႈသွင်ၼမ်ႉၵႄး လႆႈပၢႆႈၽေး။ ၵူၼ်းဝၢၼ်ႈဢၼ်ပၢႆႈၽေး လၢတ်ႈဝႃႈ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ထူဝ်းသိုၵ်းၶဝ်ႈမႃး ၽၢႆႇဢွင်ႇၼွင် ၽၢႆႇၶုၼ်လႄႈ ၵူၼ်းဝၢၼ်ႈသွင်ၼမ်ႉၵႄး ၸႄႈဝဵင်းၽၢႆႇၶုၼ် မိူင်းတႆးပွတ်းၸၢၼ်း ဢွၼ်ၵၼ်လႆႈပၢႆႈၽေးတင်းဝၢၼ်ႈၼႆၶႃႈၼႃႇ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ မၢၵ်ႇလူင်ၵေႃႈ ၶဝ်ႈယိုဝ်းမႃး သၢႆသိုၵ်းၵေႃႈ ၼမ်မႃးတိၵ်းတိၵ်း ႁဝ်းၶႃႈၵေႃႈ ၵူဝ်ယူႇၶႃႈ ၸင်ႇလႆႈဢွၼ်ၵၼ်တေႃႉၶူဝ်းပၢႆႈၼၼ်ႉၶႃႈၼႃႇ။ မိူဝ်ႈဝႃးယၢမ်းႁူဝ်ၶမ်ႈၵေႃႈ ႁိမ်းၵဵတ်ႉမိူင်းယၢင်းမႂ်ႇ ၺႃးၶိူင်ႈတရူၼ်း ပွႆႇမၢၵ်ႇသႂ်ႇလႄႈ တိူဝ်ႉၺႃးၵူၼ်းသိုၵ်း တပ်ႉလုၵ်ႉၽိုၼ်ႉ မၢတ်ႇၸဵပ်းၵႂႃႇသၢမ်ၵေႃႉ။ တပ်ႉသိုၵ်းမၢၼ်ႈလႄႈ တပ်ႉပျီႇတူႉၸိတ်ႉပဢူဝ်း PNO ၶဝ် ဢဝ်ဢဵၼ်ႁႅင်းတင်းၼမ် ထူဝ်းသိုၵ်းၶဝ်ႈမႃးၸွမ်းဝၢၼ်ႈၽၢႆႇဢွင်ႇၼွင် ၽၢႆႇၶုၼ်လႄႈ ယိုဝ်းပႃးမၢၵ်ႇလူင် ဢဝ်ႁိူဝ်းမိၼ်မႃးပွႆႇ ဢဝ်ၶိူင်ႈတရူၼ်း ပွႆႇမၢၵ်ႇသႂ်ႇၸိူဝ်းၼႆႉ ၼႂ်းဝၢၼ်ႈၸိူဝ်းၼၼ်ႉၼႆၶႃႈၼႃႇ။ ယွၼ်ႉၼၼ်လႄႈၵေႃႈ မီးၵူၼ်းပၢႆႈၽေးပၢႆႈတင်းၶိုၼ်း ႁူဝ်ႁဵင်ၵေႃႉမၼ်းၼႆၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ၸႂ်ဢမ်ႇလီၸွမ်းတႄႉၶႃႈၼႃႇ။ ၸႃႉဢၼ်ၶဝ် မိူဝ်ႈပူၼ်ႉမႃးၼႆႉၵေႃႈ လၢႆလၢႆဝၢၼ်ႈၶႃႈၼႃႇ လႆႈပၢႆႈတၢင်းၶိုၼ်းၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉၶဝ် တီႈဝၢၼ်ႈၼမ်ႉမႆႈ ဝၢၼ်ႈလိၼ်ပုၵ်ႇတႅၵ်ႇ ဝၢၼ်ႈၽလႃးလွႆ ဝၢၼ်ႈလွႆၼွႆႉ ဝၢၼ်ႈၼမ်ႉတူၵ်း ၼႂ်းၸႄႈဝဵင်းယွင်ႁူၺ်ႈ ပဵၼ်တီႈတပ်ႉသိုၵ်းလုၵ်ႉၽိုၼ်ႉၶဝ် ၵုမ်းထိင်းလႆႈ 4 ပီၼၼ်ႉ ယၢမ်းလဵဝ် တူၵ်းၼႂ်းမိုဝ်းသိုၵ်းမၢၼ်ႈၵႂႃႇၶိုၼ်းယဝ်ႉ။ ၽၢႆႇမၢၼ်ႈၼႆႉၵေႃႈ ဢၢၼ်းဢဵၼ်းဢဝ်ၶိုၼ်းႁႂ်ႈလႆႈၼၼ်ႉၶႃႈၼႃႇ။ ဢၼ်မၼ်းလႆႈပွႆႇၽႃႈၵႂႃႇၸိူဝ်းၼၼ်ႉ မၼ်းဢဵၼ်းဢဝ်ၶိုၼ်းမူတ်းမူတ်းယဝ်ႉၼႆၶႃႈၼေႃႈ။ ၼႆႉၵေႃႈ ပၢင်တိုၵ်းၶၢဝ်းႁႅင်း ယွၼ်ႉပိူဝ်ႈမၼ်းၶႂ်ႈၸတ်းႁဵတ်းပၢင်လိူၵ်ႈတင်ႈႁႃႉ ဢမ်ႇႁူႉၶႃႈၼႃႇ။ ၼႆႉၵေႃႈပဵၼ်ယၢင်ႇႁူဝ်ၼိုင်ႈ။ ယဝ်ႉၵေႃႈ ၶႃႈယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်း ၽူႈတွႆႇႁွၵ်ႈၶဝ် တႅမ်ႈမႃးဝႃႈ လူင်ပွင်ၸိုင်ႈငဝ်းၼၼ်ႉၼႃႇၼေႃႈ NUG ၶဝ် ႁၢင်ႈႁႅၼ်းၵေႃႇသၢင်ႈႁူင်းယႃတႂ်ႈလိၼ် ၼႂ်းၼႃႈတီႈၵုမ်းၵမ်ဝႆႉၼၼ်ႉ တႃႇပႅတ်ႇလင်ၼႆၶႃႈ။ ဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႆႉ ၾၢႆႇလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG တူင်ႉတၵ်ႉလၢတ်ႈၵႂႃႇၼႂ်းပၢင်ဢုပ်ႇၶႆႈလွင်ႈၵူၼ်းမိူင်းလႄႈ ၶေႃႈၵႂၢမ်းၽၢၵ်ႇထိုင်မိူင်းၼွၵ်ႈၼၼ်ႉဝႃႈ ႁၢင်ႈႁႅၼ်းဝႆႉတႃႇၵေႃႇသၢင်ႈႁူင်းယႃတႂ်ႈလိၼ် ဢၼ်ၶၢမ်ႇလႄႈတၢမ်ႇမၢၵ်ႇလူင် ၼႂ်းၼႃႈတီႈၶဝ်ၵုမ်းၵမ်ယူႇၼၼ်ႉ တႃႇပႅတ်ႇလင်၊ ၼႂ်းၼၼ်ႉ တႃႇသွင်လင် ပဵၼ်ၽွင်းတိုၵ်ႉၵေႃႇသၢင်ႈဝႆႉၼႆၶႃႈ။ ၼႆၵေႃႈ ယွၼ်ႉမၼ်းသင်ၸိူဝ်ႉဝႃႈ ၶႂ်ႈႁူႉၶၢဝ်ႇၵႂႃႇလူလႆႈၼႂ်း ပဵတ်ႉၶျ်ၶွင် သျၢၼ်းၼိဝ်းသ် လႆႈၶႃႈၼေႃႈ၊ ၼႂ်းဝႅပ်ႉသၢႆႉၶဝ်ၵေႃႈလႆႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ သိုၵ်းမၢၼ်ႈတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်း 267 ၸႄႈဝဵင်းၼႆႉၶႃႈၼေႃႈ။ ၵေႃႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် UEC တႂ်ႈသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ ၼွၵ်ႈလိူဝ်ၼႃႈတီႈဢၼ်ႁႄႉႁၢမ်ႈဝႆႉၸွမ်းၼင်ႇငဝ်းလၢႆးၼၼ်ႉ ၼႂ်းတိူင်းလႄႈၸႄႈမိူင်းၵူႈတီႈ တေၸတ်းႁဵတ်းပၢင်လိူၵ်ႈတင်ႈၵႂႃႇဝႃႈၼႆ။ ပၢင်လိူၵ်ႈတင်ႈၼႆႉ တေၸႂ်ႉၵႂႃႇၸွမ်းပိူင် FPTP တင်းပိူင် PR။ ပိူင် FPTP ၼႆႉ မီးတီႈပွင်ႇဝႃႈ ၽူႈတႅၼ်းၵေႃႉလႂ်လႆႈၶႅပ်းမႄးၼမ်သုင်သုတ်းၵေႃႈ ပဵၼ်ၵေႃႉပႄႉ။ ပိူင် PR ၼႆႉသမ်ႉ ၸွမ်းၼင်ႇၶႅပ်းမႄးဢၼ်ၵူၼ်းမိူင်းသႂ်ႇပၼ်ၼၼ်ႉ ၸႅၵ်ႇမႅင်ႇတီႈၼင်ႈၽူႈတႅၼ်းၵၼ် ၼပ်ႉသွၼ်ႇၸွမ်းဝၵ်ႈၵၼ်ဝႃႈၼႆ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ ၶဝ်ႈမိူဝ်းဢၢၼ်ႇလႆႈၼႂ်းသိုဝ်ႇၶၢဝ်ႇ သျၢၼ်းၼိဝ်းသ် လႆႈၶႃႈၼေႃႈ ၼႂ်းဝႅပ်ႉသၢႆႉၶဝ်။ ပိူင်ပဵၼ်မိူဝ်ႈလဵဝ်ၼႆႉတႄႉၵေႃႈ မီးလၢႆဢၼ်လၢႆမဵဝ်းၶႃႈၼႃႇ ၶႃႈတေယွၼ်းႁူပ်ႉႁႂ်ႈလၢတ်ႈၼႄ။ ဝဵင်းသႅၼ်ဝီၶႃႈ ငိၼ်းၶၢဝ်ႇဝွင်ႈဝႅင်ႈမႃးဝႃႈ ၵူဝ်းၵၢင်ႉတေဢဝ်ဢၢပ်ႈပၼ်ၶိုၼ်း ၼႂ်းမိုဝ်းသိုၵ်းမၢၼ်ႈၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈ ငိၼ်းၶၢဝ်ႇမႃးဝႃႈၼင်ႇၼႆ။ သင်ၸိူဝ်ႉဝႃႈ မီးလွင်ႈယိုၼ်ယၼ် ၶႃႈတေဢဝ်မႃးလူၼႄယူႇ။ ယဝ်ႉၵေႃႈ ငိၼ်းၶၢဝ်ႇဝႃႈ ဝဵင်းၼွင်ၶဵဝ်ၼႆႉ ဝႃႈတေဢၢပ်ႈပၼ်ၼႂ်းမိုဝ်းသိုၵ်းမၢၼ်ႈယဝ်ႉ တေႃႉၶူဝ်းတေႃႉႁွင်ႇၶဝ် ဢွၵ်ႇမိုၼ်းတီႈယဝ်ႉ။ ၽၢႆႇ PDF ၵမ်ႈၽွင်ႈ ဢွၵ်ႇမႃးလၢတ်ႈၼႄ တီႈသိုဝ်ႇၶၢဝ်ႇဝႃႈၼင်ႇၼၼ်သေတႃႉၵေႃႈ မိူဝ်ႈဝႃးၼႆႉသမ်ႉ ၽူႈၶၢၼ်ပၢၵ်ႇၸုမ်း TNLA ၶဝ် လူၺ်ႈယေႇဢူး ၶိုၼ်းမႃးလၢတ်ႈတီႈသိုဝ်ႇၶၢဝ်ႇမီးသိမႃးဝႃႈ ဢမ်ႇၸႂ်ႈလွင်ႈတႄႉ ပဵၼ်ၶၢဝ်ႇၽၢင်ၶၢဝ်ႇပွမ်ၵူၺ်းၼႆၶႃႈၼႃႇ။ ယၢမ်းလဵဝ်ၼႆႉ ပၢင်တိုၵ်းတိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇၼႂ်းၼႃႈတီႈဝဵင်းၼွင်ၶဵဝ်ၼႆၶႃႈၼေႃႈ။ ၽၢႆႇမၢၼ်ႈတႄႉၵေႃႈ ထူဝ်းသိုၵ်းၶဝ်ႈမႃးယူႇ ၵူႈမိူဝ်ႈၵူႈဝၼ်း ၸမ်သိမ်းလႆႈယဝ်ႉၼႆၶႃႈၼႃႇ။ ၼႂ်းဝဵင်းၼွင်ၶဵဝ်ၼႆႉ မိူဝ်ႈလဵဝ်ၼႆႉ ယၢၼ်ၵႆၵၼ်ယူႇတင်းဝဵင်းၼွင်ၶဵဝ် 5-6 လၵ်းၵူၺ်းၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ဢၼ်သိုပ်ႇၺွပ်းလူတ်ႉၺွပ်းၵႃးၼႆႉၵေႃႈ တိုၵ်ႉမီးယူႇၵူႈဝဵင်းၶႃႈၼႃႇ ပီႈၼွင်ႉၼႃႇ။ ၼႆႉၵေႃႈ ယႃႇပေၼႅတ်ႈယွၼ်ႇၸႂ်ၵၼ်ၶႃႈၼေႃႈ၊ ယႃႇပေၼႅတ်ႈလိုမ်းၸႂ်ဢွၵ်ႇတၢင်းၼွၵ်ႈ။ ယဝ်ႉၵေႃႈ ဢၼ်လီၶႂ်ႈၾၢင်ႉၼႆႉ မီးထႅင်ႈၶၢဝ်ႇၶူဝ်ႇဝိတ်ႉ မိူဝ်ႈၵႆႈၼႆႉၶႃႈၼႃႇ။ ၸႄႈဝဵင်းတႃႈၶီႈလဵၵ်းၼႆႉ တိုၵ်ႉၸပ်းၼမ်လိူဝ်ပိူၼ်ႈယဝ်ႉၶႃႈ ၼႂ်းမိူင်းႁူမ်ႈတုမ်မိူဝ်ႈလဵဝ်ၼႆႉၼႃႇ။ ၶႅၼ်းတေႃႈ ဝႆႉသတိ ယႃႇပေယူႇမိူင်းၵိၼ်မႃ ၵႂႃႇတၢင်းၼွၵ်ႈမႃးၼႆၵေႃႈ ၶႅၼ်းတေႃႈမႃးလၢင်ႉမိုဝ်းၵၼ် သႂ်ႇမႅတ်ႉၵၼ်ၵႂႃႇတၢင်းၼွၵ်ႈၶႃႈၼႃႇ။ ယဝ်ႉၵေႃႈ တေမီးသင်ထႅင်ႈၼႂ်းမိူင်းတႆးႁဝ်း မိူင်းတႆးပွတ်းၸၢၼ်းတႄႉၵေႃႈ ပၢင်တိုၵ်းၵေႃႈ ပဵၼ်ႁၢဝ်ႈႁႅင်းၼႃႇၼႃႇ။ ၼႂ်းၸႄႈဝဵင်းၽၢႆၶုၼ် ပၢင်လွင်း မိူင်းပၢႆး ယွင်ႁူၺ်ႈ ဢၼ်တိတ်းၸပ်းၵၼ်တင်း ၸႄႈတွၼ်ႈမိူင်းယၢင်းလႅင် ၸိူဝ်းၼႆႉၶႃႈၼႃႇ။ ပၢင်တိုၵ်းပဵၼ်ႁၢဝ်ႈႁႅင်း ၵူၼ်းမိူင်း ပၢႆႈၽေးႁူဝ်မိုၼ်ႇႁူဝ်သႅၼ်မၼ်းၼႆၶႃႈၼေႃႈ။ ၼႆႉၵေႃႈ ယိၼ်းၸႂ်လီၸွမ်းတႄႉတႄႉၶႃႈ။ ယဝ်ႉၵေႃႈ မီးထႅင်ႈၼႃႈတီႈၼႂ်းထုင်ႉၼွင်ႁၢႆးယႃႈ ယွၼ်ႉပိူဝ်ႈဝႃႈ ၵေႃႇသၢင်ႈႁိူၼ်းယေးပႆႇယဝ်ႉ လွင်ႈပူၵ်းပွင်ပႆႇယဝ်ႉ ပေႃးဝႃႈၾူၼ်တူၵ်းတိၵ်းတိၵ်း ၼမ်ႉၶိုၼ်ႈမႃးၶိုၼ်းၼႆ ပီႈၼွင်ႉထုင်ႉၼွင်ႁၢႆးယႃႈၶဝ် ဢမ်ႇမီးတီႈယူႇတီႈၵိၼ် ယႃႇၽိုတ်ႇၵိၼ်းၸႂ်လွင်ႈၸိူဝ်းၼႆႉၼႆၶႃႈၼႃႇ။ ပေႃးလၢတ်ႈလွင်ႈၸိူဝ်းၼႆႉၵေႃႈ ၸႂ်ၵေႃႈဢမ်ႇလီၶႃႈၼေႃႈ။ လႅဝ်ႉၵေႃႈ မီးလွင်ႈဢၼ် သိုၵ်းလွႆတဢၢင်း တေၶွတ်ႇၽွတ်ႈ ၶွင်ႇသီႇမိူင်းတဢၢင်းၼႆၼၼ်ႉၶႃႈၼႃႇ။ ၼၼ်ႉတႄႉၵေႃႈ ဢွၵ်ႇမႃးလၢႆလၢႆသိုဝ်ႇၶၢဝ်ႇၶႃႈၵေႃႈ လူၵႂႃႇ 2 ဝၼ်းယဝ်ႉၼေႃႈ။ ၼၼ်ႉတႄႉၵေႃႈ ပီႈၼွင်ႉၶဝ် လႅပ်ႈတေလႆႈထွမ်ႇၵၼ်ယဝ်ႉၼင်ႇၵဝ်ႇ။ ၶႃႈမႃးႁူႉပဵၼ်ၵေႃႈ မၼ်းတေမီးမွၵ်ႈၼႆႉၶႃႈၼႃႇ ပိူင်ပဵၼ်ၼႂ်းမိူင်းတႆးႁဝ်းမိူဝ်ႈလဵဝ်ၼႆႉ။ သူၼ်ႇၶၢဝ်ႇၾိင်ႈၾႃႉ ၶၢဝ်ႇၾူၼ်ၶၢဝ်ႇလူမ်းတႄႉၵေႃႈ ၶဝ်ႈမိူဝ်းထွမ်ႇလႆႈၼႂ်း တႆးထီႇဝီႇဢွၼ်ႇလၢႆးႁဝ်းၶႃႈၼႃႇ။ ပီႈၼွင်ႉႁဝ်းၶႃႈ သႅင်ဝၼ်းၶိူဝ်း လူင်းပၼ်ယူႇၵူႈဝၼ်းၶႃႈၼေႃႈ။ တွၼ်ႈၼၼ်ႉတႄႉၵေႃႈ ၶဝ်ႈမိူဝ်းပၼ်ႁႅင်းၼႂ်းပဵတ်ႉၶျ်ႁဝ်းၶႃႈ ဢိတ်းၼိုင်ႈၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇၶႃႈတႄႉၵေႃႈ မီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်း တီႈၵူႈၵေႃႉ တိတ်းတၢမ်းၶဝ်ႈမႃးၶႃႈၼႃႇ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ ဢိတ်းၶႃႈၼႃႇ။